ထူပ်းၵၼ်တီႈပီမႂ်ႇတႆးၼဝမိၼ်း တီႈၵုင်းထဵပ်ႈ ၸိုင်ႈထႆးၼႆႉၶႃႈ။ ဝၼ်းထီႉ 25 ယဝ်ႉၵေႃႈ ဝၼ်းထီႉ 26 သုၼ်ႇတူဝ်ၶႃႈၵေႃႈ တေမႃးႁဵတ်းဢဝ်ပုၼ်ႈၽွၼ်း ၽူႈၵဵဝ်ႇပၢင် ဢမ်ႇၸိုဝ်ႈၵေႃႈ ၽူႈၼမ်းပၢင် တီႈၼႂ်းပၢင်ပွႆးပႃးလႄႈၼႆ တင်းၼွင်ႉၸၢႆးႁၢၼ်လႅင်းသႅၼ်ဝီႁႄႉၶႃႈၼေႃႈ။ မႃးထူပ်းၵၼ်တီႈၼၼ်ႈၶႃႈ။ မီးၽႂ်တေမႃးႁပ်ႉၸဵင်ႇၸွမ်းႁဝ်းၶႃႈ တီႈၼဝမိၼ်း တီႈဝတ်ႉသုရိၼ်းပႃးၽွင်ႈၶႃႈ။ ဢွၼ်တၢင်းသုတ်း မိူဝ်ႈဢွၼ်တၢင်းၼႆႉ မိူဝ်ႈၶႃႈတေၸႃႉၶဝ်ႈပွႆးပီမႂ်ႇတႆး ဢွၼ်တၢင်းသုတ်းၼၼ်ႉ မိူဝ်ႈၶႃႈတေၸႃႉမႃးမိူင်းထႆးၼၼ်ႉၼႆႉ ၶႃႈၵေႃႈၶဝ်ႈပဵၼ်ပွၵ်ႈဢွၼ်တၢင်းသုတ်းၼႆႉ ပဵၼ်ဝတ်ႉသုရိၼ်းမိူၼ်ၵၼ်ၶႃႈ။ မိူဝ်ႈ 3 ပီပူၼ်ႉမႃး တင်းမီးဝတ်ႉႁႄႉၵေႃႈ လႄႈ တင်းတႆးၵေႃႉႁႄႉၵေႃႈ သွင်ၵေႃႉ ၸၢင်ႈမေႃႇတေႃႇသၢႆႉ ၸၢင်ႈသၢႆၵႄႇၵၼ်သူင်ႇႁဝ်းၶႃႈၼေႃႈ။ သွၼ်ႉၵၼ်လူင်းၵႂႃႇၸဝ်ႈ မေႃႇတေႃႇသၢႆႉၵေႃႈ ဢွၼ်ႁဝ်းၵေႃႈ ၵၢင်တၢၼ်းႁႂ်ႈပေၸႂ်ပေၶေႃးၶႃႈ။ ႁႄႉၵေႃႈ ၽိူဝ်ႇပႅၼ်ႇမႃးႁိူၼ်း ၼႆၵေႃႈ ပေႃႈလဵင်ႉႁႂ်ႈမႃးႁိူၼ်း ထိုင်ႁိူၼ်းၼႆႉ 9 မူင်းၶိုင်ႈ ၵၢင်ၶမ်ႈၼႆႉ ဢမ်ႇတၼ်းႁူႉတီႈပွင်ႇတီႈပဵဝ် ႁဵတ်းၶႃႈ ၵႂႃႇငွၵ်ႈတူၺ်းဝႃႈ ပွႆးပဵၼ်ၸိူင်ႉႁိုဝ်ၼႆၵူၺ်း။ ၵူၺ်းၵႃႈ ပွၵ်ႈၼႆႉ 3 ပီပၢႆၵႂႃႇႁႄႉ ယဝ်ႉၵေႃႈ ၽိူဝ်ႇၶူဝ်ႇဝိတ်ႉယဝ်ႉႁႄႉၵေႃႈ ႁဝ်းၶႃႈၸၢင်ႈၸတ်းပီမႂ်ႇတႆးၶိုၼ်းယဝ်ႉၵေႃႈ ၼႆၶိုၼ်းၶဝ်ႈပဵၼ်ပွၵ်ႈ ၵမ်းသွင်ၵေႃႈ လႆႈႁဵတ်းပဵၼ်ၽူႈၵဵဝ်ႇပၢင် ဢမ်ႇၸိုဝ်ႈၵေႃႈ ၽူႈၼမ်းပၢင် တီႈၼႂ်းပၢင်ပွႆးပႃးၶႃႈ။ ဢေႃႈၶႃႈ မီးၽႂ်တေမႃးၽွင်ႈ ယဝ်ႉၵေႃႈ ပီႈၼွင်ႉတီႈၼဝမိၼ်းၵေႃႈ ၼႆႁပ်ႉၸဵင်ႇၸွမ်းၵၼ်ၶႃႈ။ ယဝ်ႉၵေႃႈ ၸိူဝ်းတီႈဢၼ်ပဵၼ်ပီႈၼွင်ႉတီႈဢၼ်ဢမ်ႇမီးတီႈၼဝမိၼ်း ၼႆၵေႃႈ မႃးလႄႇပၢင်ပွႆးတီႈၼဝမိၼ်းႁႄႉၵေႃႈ မႃးႁပ်ႉၸဵင်ႇၸွမ်းၵၼ်လႆႈၶႃႈ။ မႂ်ႇသုင်ၶႃႈ ထူပ်းၵၼ်တီႈၼဝမိၼ်းၶႃႈ ဝၼ်းထီႉ 25 ယဝ်ႉၵေႃႈ ဝၼ်းထီႉ 26 ၶႃႈၼေႃႈ။ ၼူၼ်းၶမ်း လၢႆႉသျူဝ်းၶႃႈ မႂ်ႇသုင်ၶႃႈ။